မႂ်ႇသုင်ထိုင် ပီႈၼွင်ႉၽူႈထွမ်ႇငိၼ်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 26 လိူၼ်ထူၼ်ႈ 5 ပီ 2026 ၼႆၶႃႈလႄႈ ၶၢဝ်ႇလႆႈယိပ်းတင်းသၢမ်ႁူဝ်ၶေႃႈၶၢဝ်ႇသေ တေမႃးတၢင်ႇထိုင်ၼႄ ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ သိုၵ်းမၢၼ်ႈၵူတ်ႇထတ်းသဵၼ်ႈမၢႆၵႅၵ်ႇလႄႈ ၵူၼ်းၵႂႃႇမႃးႁၢဝ်ႈႁႅင်း ၼႂ်းၸႄႈဝဵင်းယွင်ႁူၺ်ႈ။ ႁူဝ်ၶေႃႈၶၢဝ်ႇထီႉသွင် မၢၵ်ႇတႅၵ်ႇၼႂ်းဝဵင်းမူႇၸေႊ ထပ်းၵၼ် 2 ဝၼ်း။ ႁူဝ်ၶေႃႈၶၢဝ်ႇထီႉသၢမ် ပျီႇတူႉၸိတ်ႉ PNO တီႉၺွပ်းၵူၼ်းသူႇသမ်ႉယႃႈ ပေႃႉထုပ်ႉမၢၵ်ႇငိုၼ်းသေယဝ်ႉ ၶိုၼ်းပွႆႇၶိုၼ်း ဝႃႈၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ သိုၵ်းမၢၼ်ႈၵူတ်ႇထတ်းသဵၼ်ႈမၢႆၵႅၵ်ႇလႄႈ ၵူၼ်းၵႂႃႇမႃးႁၢဝ်ႈႁႅင်း ၼႂ်းၸႄႈဝဵင်းယွင်ႁူၺ်ႈ ၼႆၸွမ်းၵၼ်ၶႃႈ။ တီႈၵၢင်လိူၼ်မေႇၼႆႉမႃး သိုၵ်းမၢၼ်ႈႁူမ်ႈပျီႇတူႉၸိတ်ႉ PNO ၶဝ်ႈၵူတ်ႇထတ်းသဵၼ်ႈမၢႆၵႅၵ်ႇ ၼႂ်းပွၵ်ႉၼႂ်းယွမ်ႇ ၼႂ်းဝဵင်းယွင်ႁူၺ်ႈ ၸိုင်ႈတႆးပွတ်းၸၢၼ်းသေဢမ်ႇၵႃး ၵူတ်ႇထတ်းၵူၼ်းၵႂႃႇမႃးႁၢဝ်ႈႁႅင်း။ ၵူၼ်းၸၢႆးၼႂ်းဝဵင်းယွင်ႁူၺ်ႈလၢတ်ႈဝႃႈ တေႃႈလဵဝ်ၼႆႉ သိုၵ်းမၢၼ်ႈၶဝ်ၵူတ်ႇထတ်းသဵၼ်ႈမၢႆၵႅၵ်ႇသေ တီႉၺွပ်းပႃးၸွမ်းၵီႈလၢၼ်ႇၸိူဝ်းၼၼ်ႉၵေႃႈ ၵူတ်ႇထတ်းၵူၼ်းၵႂႃႇမႃးႁၢဝ်ႈႁႅင်း။ ယၢမ်းလဵဝ်ၼႆႉ ပေႃးဢမ်ႇၸႂ်ႈၵူၼ်းပိုၼ်ႉတီႈၼႆ လီၽၢင်ႉၵႂႃႇၽၢင်ႉမႃး။ မိူၼ်ၼႆၼင်ႇၵဝ်ႇ မိူဝ်ႈၼႂ်းဝၼ်းထီႉ 21 5 လိူၼ် 2026 ၼၼ်ႉ သွင်ၽူဝ်မေးၵူၼ်းဝၢၼ်ႈၼမ်ႉပၼ်ႇ ဢၼ်ၵႂႃႇၼွၼ်းတီႈဝဵင်းယွင်ႁူၺ်ႈ ထုၵ်ႇသိုၵ်းမၢၼ်ႈတီႉၺွပ်းထိုင်ဝၼ်းမိူဝ်ႈၼႆႉ ဢမ်ႇလႆႈတၢင်းၵပ်းသိုပ်ႇၵၼ်တင်းၵူၼ်းတီႈၼႂ်းႁိူၼ်းၼႆၶႃႈဢေႃႈ။ လိူဝ်ၼၼ်ႉ ဝၢၼ်ႈသွင်ပျွင်း ဝၢၼ်ႈၸမ်လႅၼ်လိၼ်မိူင်းပၢႆး ၽၢႆၶုၼ်ၸိူဝ်းၼၼ်ႉ လႆႈငိၼ်းသဵင်ၵွင်ႈသဵင်မၢၵ်ႇၵူႈဝၼ်းလႄႈ ႁဵတ်းႁႂ်ႈၵူၼ်းပိုၼ်ႉတီႈမႆႈၸႂ် လွင်ႈႁူမ်ႇလူမ်ႈၵေႃႈပဵၼ်ပၢင်တိုၵ်း။ ၵူၼ်းၸၢႆးၼႂ်းပိုၼ်ႉတီႈယွင်ႁူၺ်ႈလၢတ်ႈဝႃႈ ဝၢၼ်ႈဢၼ်ၸမ်ၸွမ်းလႅၼ်လိၼ်မိူင်းယၢင်းလႅင်ၼၼ်ႉတႄႉ ၵႆႉလႆႈငိၼ်းသဵင်ၵွင်ႈသဵင်မၢၵ်ႇၼႃႇ လႆႈငိၼ်းၵူႈဝၼ်း ၵူဝ်ပဵၼ်ပၢင်တိုၵ်းၶိုၼ်းၵူၺ်းယဝ်ႉ။ ပေႃးပဵၼ်ထႅင်ႈၵေႃႈ ဢမ်ႇၸၢင်ႈပၢႆႈၵႂႃႇလႂ်ၶိုၼ်းယဝ်ႉ ဝႃႈၼႆ။ လိူဝ်ၼၼ်ႉ ယၢမ်းလဵဝ် တီႈၼွင်ႁၢႆးယႃႈ ၽူၼ်တူၵ်းထပ်းၵၼ်လၢႆဝၼ်း ၼမ်ႉၼႂ်းၼွင်ယိုင်ႈၶိုၼ်ႈ သၢမ်သီႇထတ်း သူၼ်ၽုၵ်ႇသွမ်ႈၵမ်ႈၽွင်ႈ လႆႈလူႉၵွႆၵႂႃႇ။ ၼၢင်းယိင်းၸဝ်ႈသူၼ်ၽုၵ်ႇသွမ်ႈပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ တူၼ်ႈၵႃႈတူၼ်ႈဢွၼ်ႇ ဢၼ်တိုၵ်ႉႁုၼ်ႈၶိုၼ်ႈမႃးၼၼ်ႉ ယၢမ်းၼမ်ႉၽူၼ်ၼမ်သေလူႉၵွႆ မၢၵ်ႇၶိူဝ်သူမ်ႈၼႂ်းသူၼ် မၢင်ၸိူဝ်းပႆႇလႆႈဢဝ်ၶၢႆသေဢိတ်း လူႉၵွႆၵႂႃႇတင်းၼမ်။ လွၵ်းၼႃးၵေႃႈ ၸၢင်ႈမီးလွင်ႈလူႉသုမ်း ၶၼ်ၶဝ်ႈၵေႃႈဢမ်ႇလႆႈၼမ် ဝႃႈၼႆ။ ဢၼ်ၺႃးၽူၼ်ၼမ်သေ လူႉၵွႆၵႂႃႇၵမ်ႈၼမ်ၼႆႉ ပဵၼ်သူၼ်မၢၵ်ႇၶိူဝ်သူမ်ႈလႄႈ သူၼ်ဢႃႇလူး မၢၵ်ႇပၵ်း တႅင် ထူဝ်ႇ ယွၼ်ႉထုၵ်ႇၼမ်ႉထူမ်ႈလႄႈ ၵုၼ်ႇလိပ်းဢမ်ႇလႆႈၵႃႈၶၼ်ၼမ် ႁဵတ်းႁႂ်ႈၵူၼ်းပိုၼ်ႉတီႈႁႃၵိၼ်လဵင်ႉတွင်ႉ ယၢပ်ႇၽိုတ်ႇၵိၼ်းၸႂ်တႄႉတႄႉဝႃႈဝႃႈ။ တီႈၼႂ်းၼွင်ႁၢႆးယႃႈၼႆႉ ပေႃးပဵၼ်ၶၢဝ်းႁိုဝ်ၼမ်ႉႁႅင်ႈ ပေႃးပဵၼ်ၶၢဝ်းၽူၼ်ဢိတ်းၼိုင်ႈၵူၺ်းၵေႃႈ ၼမ်ႉၵိုင်ႉၵၢင်ႉၶိုၼ်ႈႁႅင်း။ ၽၢႆႇပၵ်းတႃသိင်ႇဝႅတ်ႉလွမ်ႉၶဝ်တႄႉလၢတ်ႈဝႃႈ ပဵၼ်ယွၼ်ႉၸဝ်ႈငိုၼ်းသႃႇမႃးၶူႈထႆ ႁဵတ်းႁူင်းႁႅမ်းလိုဝ်ႈသဝ်းၸွမ်းၽင်ႇၼွင် သမ်ႉဢမ်ႇၸွႆႈၵၼ်တူၺ်းလူလွင်ႈလၢႆႇၼမ်ႉလူင်းၼွင် ၵၢၼ်ၶုတ်းႁႄႈယႃႉပႃႇပိုၼ်ႉတီႈၵေႃႈ ဢမ်ႇၵိုတ်းဢမ်ႇယင်ႉလႄႈ ထိုင်တီႈငဝ်ႈလိၼ်ၶႅၵ်ႉၶႄ တူၼ်ႈမႆႉယႂ်ႇၸိူဝ်းၼႆႉ လူင်းမႃးၼႂ်းၼွင်။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၵူၼ်းပိုၼ်ႉတီႈတုၵ်းယွၼ်း ၽူႈမီးပုၼ်ႈၽွၼ်းၼႂ်းပိုၼ်ႉတီႈ ႁႂ်ႈမူၼ်ႉမႄးႁဵတ်းသၢင်ႈၵႄႈလိတ်ႈ ႁႃတၢင်းဢွၵ်ႇပၼ်တႃႇၵူၼ်းၽုၵ်ႇသွမ်ႈၶဝ်ၵႂႃႇၼႆၶႃႈဢေႃႈ။ ပေႃးၶဝ်မႃးတူၺ်းပၼ်ႁႃမၼ်းၼႆၵေႃႈ ၵမ်ႈၼမ်တေတီႉမႃးတီႈၸဝ်ႈငိုၼ်းသႃႇၶဝ် မႃးလူင်းတိုၼ်းလၢင်းၸိူဝ်းၼၼ်ႉၶႃႈၼေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ မၢၵ်ႇတႅၵ်ႇၼႂ်းဝဵင်းမူႇၸေႊ ထပ်းၵၼ် 2 ဝၼ်းၼႆ ၸွမ်းၵၼ်ၶႃႈ။ ၼႂ်းၶၢဝ်းတၢင်းမိၼ်းဢွင်ႇလၢႆႇ ၶိုၼ်ႈပဵၼ်ၸွမ်ၸိုင်ႈ ၶွတ်ႇၽွတ်ႈၸုမ်းလူင်ပွင်ၸိုင်ႈယိုတ်းမိူင်းယဝ်ႉ တႄႇၽႅၼ်ၵၢၼ်လူင်းပိုၼ်ႉတီႈႁဵတ်းသၢင်ႈၼႃႈၵၢၼ် ႁိုင်ၶၢဝ်းတၢင်းပၢၵ်ႇဝၼ်းၼၼ်ႉ လိူၼ်မေႇၼႆႉ မၢၵ်ႇတႅၵ်ႇၼႂ်းဝဵင်းမူႇၸေႊသွင်ပွၵ်ႈ ပဵၼ်ၶၢဝ်းၵၢင်ၶိုၼ်းတင်းသွင်ပွၵ်ႈ ဝႃႈၼႆ။ မိူဝ်ႈဝၼ်းထီႉ 25 5 လိူၼ် 2026 ယၢမ်းၵၢင်ၶိုၼ်း တဵင်ႈမွၵ်ႈ 12 မူင်း မိူဝ်ႈဝႃးၼႆႉ သဵင်မၢၵ်ႇၵိုင်ႉၵၢင်ႉတႅၵ်ႇလင်ၶိုၼ်ႈမႃး ၼႂ်းဝဵင်းမူႇၸေႊ ႁဵတ်းႁႂ်ႈၵူၼ်းမိူင်းၸိူဝ်းယူႇၼႂ်းပိုၼ်ႉတီႈတူၵ်းၸႂ်ၵူဝ်။ ၸဝ်ႈၼႃႈတီႈပလိၵ်ႈၶဝ်ၵေႃႈ ၸွမ်းသွၵ်ႈႁႃဢွင်ႈတီႈသဵင်မၢၵ်ႇတႅၵ်ႇလင်ၼၼ်ႉမႃးယူႇ။ ၵူၼ်းပိုၼ်ႉတီႈၵေႃႉယူႇဝဵင်းမူႇၸေႊလၢတ်ႈဝႃႈ မိူဝ်ႈလဵဝ်ၼႆႉ ပလိၵ်ႈတင်းသိုၵ်းၶဝ် ၵၢၼ်သုၵ်ႉဝႆႉယူႇ။ မိူဝ်ႈၶမ်ႈဝႃးၼႆႉ လႆႈငိၼ်းသဵင်မၢၵ်ႇတႅၵ်ႇ ဢမ်ႇႁူႉဝႃႈတႅၵ်ႇႁိမ်းလႂ်။ ၶဝ်တိုၵ်ႉၸွမ်းႁႃဢွင်ႈတီႈမၼ်းယူႇ။ ၵမ်ႈၼမ်ၵေႃႈဝႃႈပဵၼ်ဢတၢၼ်ႇမႆႉၵူၺ်းၼႆဢေႃႈ ဝႃႈၼႆ။ လႆႈႁူႉဝႃႈ မိူဝ်ႈပူၼ်ႉမႃးဝၼ်းထီႉ 23 5 လိူၼ် 2026 ယၢမ်းၵၢင်ၶိုၼ်း မွၵ်ႈ 12 မူင်းၼၼ်ႉၵေႃႈ မၢၵ်ႇတႅၵ်ႇၵႂႃႇၼႂ်းပွၵ်ႉၼိူဝ် ႁူဝ်မုၼ်ယၵ်ႉၵွတ်ႇ သဵၼ်ႈတၢင်းၽႄၵမ်ႉၵေႃႇ ပဵၼ်ၼႂ်းၵၢင်ဝဵင်းမူႇၸေႊၵမ်းသိုဝ်ႈသေတႃႉ ပဵၼ်သႅင်မၢၵ်ႇဢၼ်ပွႆႇႁႂ်ႈလႆႈငိၼ်းသဵင်ၼၼ်ႉၵူၺ်းလႄႈ ဢမ်ႇလႆႈတိူဝ်ႉမၢတ်ႇၵူၼ်း ဢမ်ႇမီးလွင်ႈလူႉသုမ်းသင်ၼႆ ၵူၼ်းပိုၼ်ႉတီႈလၢတ်ႈၼင်ႇၼႆ။ မိူဝ်ႈၼႂ်းလိူၼ်ဢေႇပရႄႇပူၼ်ႉမႃးၼၼ်ႉ သိုၵ်းမၢၼ်ႈယိုတ်းမိူင်း ၸႂ်ႉႁိူဝ်းမိၼ်သိုၵ်းသေ တေႃႉသူင်ႇၵူၼ်း လၢႆႈၶႃႈႁၢပ်ႇၵၢၼ်ၶုၼ် ၸုမ်းလူင်ပွင်ၸိုင်ႈလႄႈ ၵူၼ်းသိုၵ်း ၶိုၼ်ႈၶိုၼ်ႈလူင်းလူင်း ၼိုင်ႈဝၼ်း ဢမ်ႇယွမ်းသၢမ်သီႇႁႃႈလမ်း။ ယၢမ်းလဵဝ် ၽၢႆႇၸဝ်ႈၼႃႈတီႈပလိၵ်ႈလႄႈ ၸုမ်းသိုၵ်းမၢၼ်ႈတင်း ၸုမ်းပျီႇတူႉၸိတ်ႉ ၼႂ်းဝဵင်းမူႇၸေႊ ႁူမ်ႈၵၼ်တီႉၺွပ်းၵူၼ်းႁဵတ်းၵၢၼ်ၸႃးၽႅၼ်ႉ ၸိူဝ်းပဵၼ်ၸုမ်းလဵၵ်ႉၸုမ်းယွႆႈၸိူဝ်းၼၼ်ႉဝႆႉယူႇ။ ၼႂ်းဝဵင်းမူႇၸေႊၼႆႉ မီးၸဝ်ႈၼႃႈတီႈပလိၵ်ႈလႄႈ ၸုမ်းသိုၵ်းမၢၼ်ႈတင်းပျီႇတူႉၸိတ်ႉ ၶဝ်ၵုမ်းၵမ်ပၼ်ၵၢၼ်ၽွင်းငမ်းဝႆႉသေတႃႉ ယွၼ်ႉပၵ်းပိူင်ၾိင်ႈမိူင်း ဢမ်ႇႁူမ်ႇငမ်းၸႂ်ႉတိုဝ်းလႆႈတႄႉတႄႉလႄႈ ၵၢၼ်ၵႃႉၶၢႆယႃႈမဝ်းၵမ် တင်းၵၢၼ်ၸႃးၽႅၼ်ႉ ၵၢၼ်တေႃႇလွင်း ႁူင်းမိပ်ႇၼူတ်ႈမႄႈမွၵ်ႇယႃႈ တင်းၵၢၼ်လၵ်ႉၵၢၼ်ၸူၼ် တီႉၺွပ်းၵၼ်သေ ယွၼ်းၵႃႈထုတ်ႇတူဝ်ၶိုၼ်းၸိူဝ်းၼႆႉ တိုၵ်ႉလိူင်ႇၼမ်ႁႅင်း ဝႃႈၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသၢမ် တႅမ်ႈတၢင်ႇဝႆႉဝႃႈ ပျီႇတူႉၸိတ်ႉ PNO တီႉၺွပ်းၵူၼ်းသူႇသမ်ႉယႃႈ ပေႃႉထုပ်ႉမၢၵ်ႇငိုၼ်းသေ ပွႆႇပၼ်ၶိုၼ်းၼႆ ၸွမ်းၵၼ်ၶႃႈ။ ပျီႇတူႉၸိတ်ႉ PNO တီႉၺွပ်းၵူၼ်းသူႇသမ်ႉယႃႈ ၼႂ်းၸႄႈဝဵင်းပၢင်လွင်း ထုင်ႉပူင်း ၸိုင်ႈတႆးပွတ်းၸၢၼ်း ယဝ်ႉၵေႃႈ ပေႃႉထုပ်ႉမႃးငိုၼ်းယဝ်ႉ ပွႆႇပၼ်ၶိုၼ်း။ ၵၢင်လိူၼ်မေႇၼႆႉမႃး ပျီႇတူႉၸိတ်ႉ PNO တီႉၺွပ်းၵူၼ်းၼုမ်ႇၼႂ်းဝၢၼ်ႈတၵ်ႉၵူးမိုဝ်ႉသေ ပေႃႉထုပ်ႉမႃးငိုၼ်း။ ၵူၼ်းၸၢႆးဝဵင်းပၢင်လွင်းလၢတ်ႈဝႃႈ ၸုမ်း PNO ၶဝ်ၼႆႉ ယိပ်းၵွင်ႈသေ ပေႉၵိၼ်ၵူၼ်းမိူင်းၼႃႇ။ ၼႂ်းဝဵင်းပၢင်လွင်းတႄႉ ၶဝ်ဢမ်ႇပေႃးႁဵတ်းတႄႉတႄႉ။ ပေႃးပဵၼ်တၢင်းဝၢၼ်ႈၼႃႈတီႈၶဝ်ၵုမ်းၵမ်ၼႆႉ ၶွၼ်ႇၵေႃႈယွၼ်းၼမ်။ တႄႇၼႂ်းလိူၼ်ၼႆႉ ၶဝ်တေတီႉၵူၼ်းၵိၼ်ယႃႈ ၵူၼ်းၵဵဝ်ႇၶွင်ႈတၢင်းယႃႈမဝ်းၵမ်သေ ပေႃႉထုပ်ႉမႃးငိုၼ်း ယဝ်ႉၵေႃႈ ပွႆႇပၼ်ၶိုၼ်း ဝႃႈၼႆၶႃႈဢေႃႈ။ ယၢမ်းလဵဝ်ၼႆႉ ပျီႇတူႉၸိတ်ႉ PNO လမ်းႁႃတီႉၺွပ်းၵူၼ်းၵိၼ်လဝ်ႈၵိၼ်ယႃႈ တၢင်းဝၢၼ်ႈပိၼ်ႇလူး ထီႇယွၼ်း တၵ်ႉၵူးမိုဝ်ႉၼႆသေ သင်ဝႃႈတီႉၺွပ်းလႆႈၼႆၸိုင် ပေႃႉထုပ်ႉမႂ်ယွၼ်းငိုၼ်း ၼိုင်ႈၵေႃႉ 20 ထိုင် 30 သႅၼ်ပျႃး ၵူၼ်းပိုၼ်ႉတီႈလၢတ်ႈၼင်ႇၼႆ။ ၼႂ်းဝၼ်းထီႉ 16 ႁႃႈလိူၼ် 2026 ၼၼ်ႉ ပျီႇတူႉၸိတ်ႉပဢူဝ်း မၢပ်ႇၼႄဝႃႈ ၸႂ်ႉယႃႈမဝ်းၵမ်ၼႆသေ တီႉၺွပ်းပေႃႉထုပ်ႉ ၵူၼ်းဝၢၼ်ႈတၵ်ႉၵူးမိုဝ်ႉ သီႇၵေႃႉ မႂ်ယွၼ်းငိုၼ်း ၼိုင်ႈၵေႃႉ 35 သႅၼ်ပျႃး။ မိူၼ်ၼႆၼင်ႇၵဝ်ႇ တီႈဢၼ်ပျီႇတူႉၸိတ်ႉ PNO ၵုမ်းၵမ်ဝႆႉ တီႈၼႂ်းထုင်ႉပူင်း ၸႄႈဝဵင်းသီႇသႅင်ႇၼၼ်ႉၵေႃႈ ၶဝ်လႄႇႁႃတီႉၺွပ်း ၵူၼ်းၸႂ်ႉယႃႈမဝ်းၵမ်သေ မႂ်ယွၼ်းငိုၼ်းယဝ်ႉ ၸင်ႇပွႆႇပၼ်ၶိုၼ်း။ သင်ဝႃႈတီႉၺွပ်းႁၼ်မႅၼ်ႈၼႆၸိုင် ယႃႈမႃႉ 1 မဵတ်ႉၼႆႉ ယွၼ်းငိုၼ်း 5 သႅၼ်ပျႃး ၵူၼ်းပိုၼ်ႉတီႈလၢတ်ႈထႅင်ႈၼင်ႇၼႆ။ ၵူၼ်းၸၢႆးၼႂ်းထုင်ႉပူင်းၵေႃႉၼိုင်ႈလၢတ်ႈဝႃႈ ၸႂ်ႈယဝ်ႉ ၶဝ်ၵႆႉတီႉၺွပ်းၵူၼ်းၵိၼ်ယႃႈၼႄယူႇ။ ပေႃးတီႉလႆႈၼႆ 1 မဵတ်ႉၼႆႉ ၶဝ်ယွၼ်း 5 သႅၼ်ပျႃး၊ တီႉလႆႈ 50 မဵတ်ႉၵေႃႈ 50 သႅၼ်။ ၶဝ်တီႉၵူၼ်းသိုဝ်ႉၵိၼ်လႄႈ ၵူၼ်းၶၢႆယွႆႈမၼ်းၵူၺ်း၊ ၶဝ်ဢမ်ႇတီႉပႃးပေႃႈလဵင်ႉလူင်မၼ်း ၵူၼ်းၼုမ်ႇၵေႃႉၼိုင်ႈလၢတ်ႈၼင်ႇၼႆ။ ယွၼ်ႉပလိၵ်ႈသိုၵ်းမၢၼ်ႈလႄႇလမ်းႁႃတီႉၺွပ်းၵူၼ်းၵိၼ်မဝ်း ဢမ်ႇတီႉၵူၼ်းၶၢႆမၼ်းလႄႈ ယႃႈမဝ်းၵမ်ၸင်ႇၽႄႈလၢမ်းမႃးတိၵ်းတိၵ်းၼႂ်းမိူင်းတႆး။ ယႃႈမဝ်းၵမ်ၼႆႉ ၵူၼ်းၼုမ်ႇၵမ်ႈၼမ် တေဢမ်ႇသွၼ်ႇဝႃႈမၼ်းပဵၼ်ယႃႈမဝ်းၵမ်၊ ၶဝ်တေႁၼ်ဝႃႈ ပဵၼ်တၢင်းၵိၼ် ဢၼ်လူဝ်ႇလႆႈၵိၼ်မိူဝ်ႈ လူဝ်ႇမူၼ်ႈလူဝ်ႇၵျေႃႇ လူဝ်ႇႁဵတ်းၵၢၼ်ၼၵ်း လူဝ်ႇၸႂ်ႉယၢင်းၸိူဝ်းၼႆႉၼႆယဝ်ႉ။ ယၢမ်းလဵဝ် ယႃႈမဝ်းၵမ်ၼႂ်းပိုၼ်ႉတီႈၵေႃႈ ၵႃႈၶၼ်ထုၵ်ႇၶၼ်ပေႃး။ ယႃႈမႃႉၵူႈပွၵ်ႈ သႅၼ်းသိုဝ်ႉၶၢႆ 1 မဵတ်ႉ 2000 ပျႃးၼၼ်ႉ ယၢမ်းလဵဝ် သိုဝ်ႉၶၢႆၵၼ် 300 ပျႃးၵူၺ်းယဝ်ႉလႄႈ ၵူၼ်းၵူႈသႅၼ်းထၢၼ်ႈ သိုဝ်ႉၵိၼ်သူႇသမ်ႉငၢႆႈ သိုဝ်ႉလႆႈၵူႈတီႈ။ ၵူၼ်းၵိၼ်ယႃႈၼမ် ၽူႈလၵ်ႉၵူၼ်းၸူၼ်ၵေႃႈ လိူင်ႇၼမ်လႄႈ ႁဵတ်းႁႂ်ႈလူႉသုမ်းၸၢတ်ႈပၢၼ် ယွၼ်ႉယႃႈမဝ်းၵမ် ၼမ်တႄႉတႄႉၼႆၶႃႈဢေႃႈ။ ယႃႈၼႆႉတႄႉ ဢမ်ႇဝႃႈတေပဵၼ်ပွတ်းတွၼ်ႈလႂ်ၵေႃႈ မၼ်းၵေႃႈတေလႆႈဝႃႈၼမ်တႄႉတႄႉၶႃႈၼေႃႈ။ သင်ၸိူဝ်ႉဝႃႈ ႁၵ်ႉတူဝ်ႁၵ်ႉၸႂ် ႁၵ်ႉၵူၼ်းၼႂ်းၼႃႈႁိူၼ်း ႁၵ်ႉၵူၼ်းမုင်ႉႁေႃႁိူၼ်းၵေႃႈ ထုၵ်ႇလီလႆႈၽၢင်ႉသတိတႄႉတႄႉၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။